ယဝ်ႉ။ တပ်ႉသိုၵ်းၶၢင် KIA တႄႇပိုတ်ႇၼႃႈသိုၵ်း ၶဝ်ႈလူမ်ႈတိုၵ်း တပ်ႉၶွင်ႇသီႇသိုၵ်းမၢၼ်ႈ ၼႂ်းမိူင်းၶၢင်။ မႂ်ႇသုင် ပီႈၼွင်ႉၽူႈပၼ်ႁႅင်း တႆးထီႇဝီႇဢွၼ်ႇလၢႆးႁဝ်းၶဝ်ၶႃႈ။ မိူဝ်ႈၼႆႉ ၶႃႈႁဝ်း ယိင်းၶွၼ်ၸိူင်း တေမႃးဢၢၼ်ႇပၼ်ၶၢဝ်ႇ တပ်ႉသိုၵ်းလွတ်ႈလႅဝ်းၶၢင် KIA တႄႇပိုတ်ႇၼႃႈသိုၵ်း ၶဝ်ႈလူမ်ႈတိုၵ်း တပ်ႉၶွင်ႇသီႇသိုၵ်းမၢၼ်ႈ ၼႂ်းမိူင်းၶၢင် ဢၼ်ဝႃႈၼၼ်ႉၶႃႈဢေႃႈ။ တပ်ႉသိုၵ်းလွတ်ႈလႅဝ်းၶၢင် KIA ႁူမ်ႈႁွမ်းတပ်ႉဢူၺ်းလီၶဝ် ဢဝ်ဢဵၼ်ႁႅင်းသိုၵ်း ၼပ်ႉႁူဝ်ႁဵင် တႄႇပိုတ်ႇၼႃႈသိုၵ်း ၶဝ်ႈလူမ်ႈတိုၵ်း တပ်ႉၶွင်ႇသီႇသိုၵ်းမၢၼ်ႈ ၸိူဝ်းမီးၼႂ်းမိူင်းၶၢင် မိူဝ်ႈဝႃးဝၼ်းထီႉ 7 လိူၼ်ထူၼ်ႈ 3 ပီ 2024 ၶၢဝ်းၵၢင်ၼႂ်ၼႆယဝ်ႉ။ လႆႈႁူႉဝႃႈ မိူဝ်ႈဝႃး ၶၢဝ်းၵၢင်ၼႂ် မွၵ်ႈ 5 မူင်း တပ်ႉသိုၵ်းၶၢင် KIA ႁူမ်ႈႁွမ်းတပ်ႉဢူၺ်းလီၶဝ် တႄႇၶဝ်ႈတိုၵ်းတေႃး ပၢင်သဝ်းၶွင်ႇသီႇသိုၵ်းမၢၼ်ႈ ၸိူဝ်းမီးႁိမ်းႁွမ်း တပ်ႉငဝ်ႈငုၼ်း KIA ဝဵင်းလၢႆႇၸႃႇၼၼ်ႉသေဢမ်ႇၵႃး ၶဝ်ႈတိုၵ်းပႃး ပၢင်သဝ်းတပ်ႉႁိူဝ်းမိၼ် ဝဵင်းမိူင်းၸေႇၼႃး မိတ်ႉၸီးၼႃး ၶဝ်ႈလူမ်ႈတပ်ႉသိုၵ်းမၢၼ်ႈ ၼႂ်းဝဵင်းမႂ်ႇ ဝဵင်းတူၼ်ႈႁုင်းယၢင် ဝဵင်းမၢၼ်ႈမေႃႇ ၸိူဝ်းၼႆႉၼႆယဝ်ႉ။ တပ်ႉသိုၵ်းရၶႅင်ႇ AA တပ်ႉၵႅတ်ႇၶႄၵူၼ်းမိူင်း PDF ၸိူဝ်းၼႆႉ ၶဝ်ႈႁူမ်ႈယူႇၽၢႆႇတပ်ႉသိုၵ်းၶၢင် KIA သေ တိုၵ်းၸွမ်း ၼႂ်းၶၢဝ်းၸူဝ်ႈမူင်းလူမ်ႈတိုၵ်း ဢမ်ႇႁိုင်ၵႃႈႁိုဝ်ၼၼ်ႉ ႁုပ်ႈသိမ်းလႆႈ ပၢင်သဝ်းတပ်ႉၶွင်ႇသီႇသိုၵ်းမၢၼ်ႈ ၸိူဝ်းမီးၼိူဝ်သဵၼ်ႈတၢင်းၵႃး မိူင်းၸေႇၼႃး မိတ်ႉၸီးၼႃး မၢၼ်ႈမေႃႇၼၼ်ႉၼႆ ၽူႈၶၢၼ်ပၢၵ်ႇ KIA ၸဝ်ႈသိုၵ်းလူင်ၼေႃႇပူႇ ယိုၼ်ယၼ်လၢတ်ႈၵႂႃႇၼင်ႇၼၼ်။ ပၢင်သဝ်းတပ်ႉၶွင်ႇသီႇသိုၵ်းမၢၼ်ႈ ဢၼ် KIA ၶဝ်ႁုပ်ႈသိမ်းလႆႈၼၼ်ႉ တေပဵၼ်တပ်ႉ ၶမယ 321 ဢၼ်ပၵ်းၼႂ်းၸႄႈဝဵင်း ဝဵင်းမႂ်ႇလႄႈ ဝၢၼ်ႈသူၺ်ႇၺွင်ႇပိၼ်ႇသေဢမ်ႇၵႃး ၸိူဝ်းပဵၼ်ပၢင်သဝ်း ၼႂ်းၼမ်ႉလၢၼ်ႉ ၵုင်းလေႃး မလိယၢၼ်ႇလႄႈ ပၢင်သဝ်းလွႆၶႃႇရႃႇ လွႆပွမ်ႇရႄႇ ၸိူဝ်းမီးႁိမ်းဝဵင်းလၢႆႇၸႃႇ ၼႂ်းၸႄႈဝဵင်းတူၼ်ႈႁုင်းယၢင်ၼၼ်ႉၼႆယဝ်ႉ။ ၽူႈၶၢၼ်ပၢၵ်ႇတပ်ႉသိုၵ်းၶၢင် KIA ၸဝ်ႈသိုၵ်းလူင်ၼေႃႇပူႇ လၢတ်ႈဝႃႈ ႁုပ်ႈသိမ်းလႆႈ ၸိူဝ်းပဵၼ်တပ်ႉၸၢင်ႈၶၢမ်ႇတႅဝ်းၼႃႈ ၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ ပဵၼ်တပ်ႉဢၼ်လႂ်လၢႆလၢႆၼႆ လၢတ်ႈပႆႇလႆႈ။ ၽၢႆႇၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်မႃးပိုတ်းယိုဝ်းယူႇ။ ၼႂ်းဝဵင်းလၢႆႇၸႃႇၵေႃႈ ၶဝ်ဢဝ်မၢၵ်ႇလူင်ပိုတ်းယိုဝ်းသႂ်ႇ ငဝ်းလၢႆးပၢင်တိုၵ်း လႅပ်ႈတေသိုပ်ႇပဵၼ်ၵႂႃႇ။ ဢၼ်ၽၢႆႇႁဝ်းၶဝ်ႈလူမ်ႈႁုပ်ႈသိမ်းမႃးၼႆႉ ပဵၼ်ပၢင်သဝ်းသိုၵ်းမၢၼ်ႈ ၸိူဝ်းၵႆႉဢိုတ်းႁႄႉၵဝ်း ၵူၼ်းမိူင်းၵႂႃႇမႃးပႆ ၼိူဝ်တၢင်းမိူင်းၸေႇၼႃး မၢၼ်ႈမေႃႇလႄႈ ပၢင်သဝ်းသိုၵ်းမၢၼ်ႈ ဢၼ်လွၵ်ႇငိုတ်ႈတေႃႇ လွင်ႈႁူမ်ႇလူမ်ႈၵူၼ်းမိူင်း ငဝ်ႈငုၼ်းဝဵင်းလၢႆႇၸႃႇၼႆယဝ်ႉ။ တပ်ႉပၢင်သဝ်းၶွင်ႇသီႇသိုၵ်းမၢၼ်ႈ တီႈလွႆၶႃႇရႃႇ လွႆပွမ်ႇရႄႇ ဢၼ်ၵႆယၢၼ်တင်းဝဵင်းလၢႆႇၸႃႇ မွၵ်ႈ 6 ၵီႇလူဝ်ႇမီႇတႃႇၼၼ်ႉ ပဵၼ်တပ်ႉပျူႇႁႃႇ ဢၼ်ၵေႃႇသၢင်ႈဝႆႉ ၵႅၼ်ႇၶႅင်ၶိုၵ်ႉၶႅမ်ႉသေ ပဵၼ်တီႈဢၼ်ၵႆႉဢဝ်မၢၵ်ႇၵွင်ႈလူင် ပိုတ်းယိုဝ်းသႂ်ႇ ငဝ်ႈငုၼ်း KIA ဝဵင်းလၢႆႇၸႃႇယူႇ ၶိုၼ်းၶိုၼ်းဝၼ်းဝၼ်းၼႆယဝ်ႉ။ ၽွင်းတပ်ႉ KIA ၶဝ် ၶဝ်ႈလူမ်ႈတိုၵ်းတပ်ႉၶွင်ႇသီႇသိုၵ်းမၢၼ်ႈၼၼ်ႉ ယွၼ်ႉမၢၵ်ႇၵွင်ႈလူင် ယိုဝ်းမႃးတူၵ်းသႂ်ႇ ၼႂ်းပၢင်သဝ်းၵူၼ်းပၢႆႈၽေး ဝဵင်းလၢႆႇၸႃႇလႄႈ ပႃးၸဵမ်လုၵ်ႈဢွၼ်ႇၵူၼ်းမိူင်းၽၵ်းၵႃႇ လူႉတၢႆသၢမ်ၵေႃႉၼႆ ၽၢႆႇၸွႆႈထႅမ်ၶဝ် လၢတ်ႈၼင်ႇၼၼ်။ ႁဝ်းၶႃႈၶွပ်ႈၸႂ်ထိုင် သိုဝ်ႇၶၢဝ်ႇ Myanmar Now လႄႈ ၸဝ်ႈၶွင်ၶႅပ်းႁၢင်ႈဝီႇတီႇဢူဝ်ႇသေဢမ်ႇၵႃး ၶွပ်ႈၸႂ်ပႃး ၽူႈပၼ်ႁႅင်းတူၺ်းယဵမ်ႈၶၢဝ်ႇ ငဝ်းႁၢင်ႈသဵင်တႆးႁဝ်းၶႃႈယူႇဢေႃႈ။ မႂ်ႇသုင်ၶႃႈ။